တေႃႈလဵဝ် ပဵၼ်ၶၢဝ်းယၢမ်းၵႂႃႇၵၢၼ် ၵၢင်ၼႂ် မွၵ်ႈၶိုၼ်ႈ 8 မူင်း 8 မူင်းပၢႆပၢႆၶႃႈၼေႃႈ။ တေႃႈလဵဝ် ထၢႆႇဝႆႉ ထၢႆႇၼႄပီႈၼွင်ႉၶဝ် ၸိူဝ်းၶႂ်ႈႁၼ်ၼႆၶႃႈၼေႃႈ။ ဝီႇတီႇဢူဝ်ႇၼႆႉ တေတၢင်ႇလူင်းၼႂ်း ယူႇထုပ်ႉၶႃႈ။ တီႈၼႆႈ ပိူၼ်ႈႁွင်ႉဝႃႈ ပႃးတူႇပၢႆးၼႆႉၶႃႈၼေႃႈ၊ ပဵၼ်တီႈၶႃႈၶွင်ႈ ယူႇတီႈၶွင်ႈ တီႈၶႃႈၶၢတ်ႈၶွင်ႈဝႆႉၼႆႉၶႃႈၼေႃႈ၊ တီႈၶႃႈၶဝ်ၶၢတ်ႈၶွင်ႈယူႇဝႆႉၼႆႉ ႁွင်ႉဝႃႈ ပႃးတူႇပၢႆးၼႆႉ။ တီႈၵႂႃႇႁဵတ်းၵၢၼ်ႁႅမ် ပဵၼ်ဝႃႈ မႂ်ႇတၼ်ႇၼႆႉၶႃႈၼေႃႈ၊ ပဵၼ်ႁွင်ႈမႂ်ႇ တီႈမႂ်ႇၶႃႈၼေႃႈ၊ တီႈမႂ်ႇ ဢၼ်ၼၼ်ႉ ပိုတ်ႇသႅင်ႇမႂ်ႇ လၢၼ်ႉမႂ်ႇ ၶွင်ၵၢတ်ႇလူင်ႁဝ်း ဢၼ်ႁဝ်းႁဵတ်းတီႈ ႁဝ်းႁဵတ်းၵၢၼ်ၼႆႉၶႃႈၼေႃႈ။ ၼၼ်ႉပဵၼ်တီႈၶၢမ်ႈၶူဝ်ၶႃႈ၊ တီႈၶၢမ်ႈတၢင်းၶႃႈၼေႃႈ၊ ပဵၼ်မီးၶူဝ်ဝႆႉၸိူင်ႉၼၼ်။ မိူင်းတူႇပၢႆးၼႆႉ သင်ဝႃႈႁဝ်းၶၢမ်ႈတၢင်းဢမ်ႇမႅၼ်ႈတီႈၼႆ ပေႃးၼႆ တတ်းငိုၼ်းၶႃႈ 400 500 ၼႆၶႃႈ။ ပေႃး 100 ၵေႃႈ တူၵ်း 40,000 ငိုၼ်းမၢၼ်ႈႁဝ်းၶႃႈၼေႃႈ။ ပေႃး 400 ၵေႃႈ လႆႈဝႃႈ 230,000၊ 200,000 ပၢႆၶႃႈၼေႃႈ။ ႁိူၼ်းယႂ်ႇႁိူၼ်းလူင်ၼႆႉ ပိူၼ်ႈၵေႃႇၶိုၼ်ႈ ၵေႃႇၶိုၼ်ႈတိၵ်းၶႃႈၼေႃႈ။ ယဝ်ႉၵေႃႈ ပိူၼ်ႈမီးႁၢင်ႈၶိူင်ႈႁိူၼ်းပိူၼ်ႈ တင်းႁၢင်ႈလီဝဵင်းပိူၼ်ႈ ပိူၼ်ႈမီးႁၢင်ႈၶိူင်ႈ ၸင်ႇမွၵ်ႇၶိူင်ႈၼႆၶႃႈၼေႃႈ။ ပေႃးၸွမ်းတၢင်းမိူင်းၼႆႉ တၢင်းတူႇပၢႆးၼႆႉ ပိူၼ်ႈၽုၵ်ႇမွၵ်ႇၸိူင်ႉၼႆၶႃႈၼေႃႈ။ တေမီးမွၵ်ႇၸွမ်းတၢင်းႁၢင်ႈလီလီၸိူင်ႉၼႆ ပိူၼ်ႈထွၵ်ႇ လၢႆးၽုၵ်ႇႁိုဝ်လႃႇၼႆ ပိူၼ်ႈဢဝ် မၼ်းမီးၽူၼ် ၽူၼ်တူၵ်းၶႃႈ တၢင်းၼႆႉၼေႃႈ ၵွပ်ႈမၼ်းႁႅင်ႈၸိူင်ႉၼၼ် ၶၢဝ်းလဵဝ်ၵေႃႈ ႁႅင်ႈဝႆႉတႃႇသေႇၶႃႈၼေႃႈ။ ၵဵဝ်ႇတင်းပိုၼ်ႉတႂ်ႈတႂ်ႈၼႆႉ ပဵၼ်သၢႆးလၢႆလၢႆၶႃႈၼေႃႈ၊ မၼ်းမီးလိၼ်ၸိူင်ႉၼၼ်ၶႃႈ။ ၵွပ်ႈၼၼ် ပိူၼ်ႈလႆႈဢဝ်တေႃႉလိၼ် သိုဝ်ႉလိၼ်မႃးသႂ်ႇၸိူင်ႉၼႆ ယဝ်ႉၵေႃႈ ဢဝ်လွတ်ႇၼမ်ႉၽင် လွတ်ႇၼမ်ႉ ယဝ်ႉၵေႃႈ ၸီႉ မၼ်းပဵၼ်ႁူးပွင်ႇပွင်ႇ ယွတ်ႇတူၵ်းၸွတ်ႇတူၵ်း ၸိုမ်းတူၵ်းၸိုမ်းတူၵ်း တီႈငဝ်ႈဢၼ်ၶဝ်ၽုၵ်ႇတူၼ်ႈ ယဝ်ႉၵေႃႈ ၽုၵ်ႇမွၵ်ႇၼၼ်ႉၶႃႈၼေႃႈ၊ တေၸိုမ်းတူၵ်း ၸိုမ်းတူၵ်းႁိမ်းငဝ်ႈၼၼ်ႉ ဝၼ်းၼႆႉ ပွႆႇႁူးလဵၵ်ႉလဵၵ်ႉ ၸိုမ်းၸိူင်ႉၼၼ်ၶႃႈ။ ၵွပ်ႈၸိူင်ႉၼၼ် ၸွမ်းတၢင်းၸိူဝ်းၼႆႉ ၶဝ်ၽုၵ်ႇယႂ်ႇယႂ်ႇၼႆ မၼ်းၼႆႉဢွၵ်ႇၶႃႈၼႆ ဢဝ်မၼ်းၼႆႉမွၵ်ႇၶႃႈၼႆ ၵႂႃႇၶႃႈၼေႃႈ။ ဢေႃႈ ၼႆႉတေပဵၼ်မွၵ်ႇၶႃႈၼႆႉ။ ဢေႃႈၶႃႈ ၸွမ်းတၢင်းၼႂ်းၵၢင်ၼႆႉၵေႃႈ ပဵၼ်ၽုၵ်ႇတူၼ်ႈမႆႉၶႃႈၼေႃႈ။ တူၼ်ႈမႆႉ ၸိူင်ႉၼႆ တီႈတူၼ်ႈမႆႉၼၼ်ႉ တူၼ်ႈမႆႉပေႃးယႂ်ႇၶိုၼ်ႈမႃး မီးဢဵၼ်ႁႅင်းၵႅၼ်ႇၶႅင်ၼၼ်ႉၼႆ ၶဝ်လႆႈပွႆႇလွတ်ႇၼမ်ႉၸိုမ်းတူၵ်း ၸိုမ်းတူၵ်း တီႈႁိမ်းငဝ်ႈၼၼ်ႉၶႃႈၼေႃႈ။ ဢၼ်ၼႆႉတႄႉ ပဵၼ်တႅၵ်ႉသီႇတူႇပၢႆးၶႃႈ တီႈႁၼ်မိူၼ်ၼႆၶႃႈ ပေႃးမႃးတူႇပၢႆးၶႃႈၼေႃႈ။ တီႈႁၼ်သီလိူင်လိူင်ၼႆႉ ၵူႈလမ်းၶႃႈၼေႃႈ၊ သီမိူၼ်ၵၼ်ၵူႈလမ်း။ ယဝ်ႉ တႅၵ်ႉသီႇၸိူဝ်းၼႆႉ ပိူၼ်ႈႁဵတ်းလႃႇၼႆ ပိူၼ်ႈၶၢတ်ႈ ပေႃးဝႃႈၵူၼ်းႁေႃႈၼႆႉ မၼ်းလႆႈမီးတီႈၵုမ်ႇၼီႇဢၼ်လဵဝ်ၶႃႈ။ ယဝ်ႉၵေႃႈ ပေႃးၶဝ်ႁေႃႈၼႆ ၼိုင်ႈဝၼ်းၼႆႉ လႆႈၵႃႈ 3,000 ၼႆဝႃႈ။ ပေႃးၶဝ် ၼိုင်ႈလိူၼ်ၼႆႉၵေႃႈ ၶဝ်တေလႆႈဢဝ်မွၵ်ႈၶိုၼ်ႈ 3,000 ၶႃႈၼေႃႈ။ 3,000 ပေႃးၵမ်းၼႆႉ ပေႃးလႆႈၵူၼ်းၼမ်ၼႆၵေႃႈ 3,000 ပၢႆၶႃႈၼေႃႈ။ ယဝ်ႉ တေလႆႈသွင်ႇပၼ်ၶိုၼ်းတီႈၵုမ်ႇၼီႇ ယဝ်ႉၵုမ်ႇၼီႇၵေႃႈ ၸင်ႇပၼ်ၶိုၼ်းၶဝ်ၼၼ်ႉ။ 3,000 ၵေႃႈ တူၵ်းဢဝ် 10 သႅၼ် 10 သႅၼ်ငိုၼ်းမၢၼ်ႈၶႃႈၼေႃႈ။ ၼႆႉ တႅၵ်ႉသီႇတူႇပၢႆးၶႃႈ။ ၵမ်းၼႆႉ ႁဝ်းတေငွၵ်းဢဝ်ထႅင်ႈပွၵ်ႉၶႃႈ။ ထႅင်ႈပွၵ်ႉၼႆႉဝႃႈ ပဵၼ်ၸိုဝ်ႈဝႃႈ သထြႃးၼႆၶႃႈၼေႃႈ။ သထြႃး တေငွၵ်းဢဝ်ၶဝ်ႈၵႂႃႇတၢင်းၼၼ်ႉ လႆႈပဵၼ်ထႅင်ႈပွၵ်ႉ။ ၶွင်ႁူၼ်ဢိၼ်ႇ ၵႅမ်လၢင် ၶႂ်ႈတူင်ႉဢိတ်းဢိတ်းမိုဝ်း မၼ်းလႆႈ ဢၼ်ၸႂ်ႈဝႃႈ ဢူဝ်ႈ သႂ်ႇဝႆႉတီႈၶွၼ်ႈ ပေႃးမီးၶွၼ်ႈသႂ်ႇၼႆ တေထိုၵ်းထူၼ်ႈ ၵႅမ်လၢင် ၶႂ်ႈၶွၼ်ႈၼႆၶႃႈၼႃႇ။ တဵမ်ပေႃး ဢေႃႈ လီတူၺ်း ၵၢင်ဝၼ်းဢွၵ်ႇတၢင်းပုၼ်ႉၶႃႈၼေႃႈ။ တေႃႈလဵဝ် ၺႃးၵၢင်ဝၼ်းတိုၵ်ႉၶိုၼ်ႈ တိုၵ်ႉဢွၵ်ႇၶႃႈၼေႃႈ။ ဝၼ်းဢွၵ်ႇတၢင်းၼႆႉၶႃႈ ၼႆႉပဵၼ်တၢင်းဢွၵ်ႇၶႃႈၼေႃႈ။ တေႃႈ လဵဝ်ၼႆႉ ၶႃႈယူႇတၢင်းၶၢင်ႈၵႃးႁဝ်းၶႃႈၼေႃႈ။ ၶိူင်ႈၶၢင်ႈၵႃးဢၼ်ႁဝ်း ဢၼ်ပိူၼ်ႈသူင်ႇပၼ်ႁဝ်းၵႂႃႇႁဵတ်းၵၢၼ် ၶၢင်ႈၵႃးယၵ်ႉဝႆႉၶႃႈ။ ဢေႃႈ ၼႆႉပဵၼ်တူၼ်ႈမႆႉၶႃႈ ႁၢင်ႈလီထူၼ်ႈၶႃႈၼေႃႈ။ တူၼ်ႈမႆႉၶဝ်ပုၵ်ႇၼႂ်းၵႄႈၵၢင်တၢင်းၼႃႇ တီႈၵေႃႈမီးယိူဝ်ႈၶဵဝ်ၶဵဝ်ၶႅမ်ႉၶႅမ်ႉၼၼ်ႉ။ မိူင်းၼႆႉပိူၼ်ႈမီးသိတ်ႉသတႅမ်ႇၼႆႉ သိတ်ႉသတႅမ်ႇမီးပၵ်းပိူင်လီ ယဝ်ႉၵေႃႈ ပိူၼ်ႈႁၢင်ႈၶိူင်ႈ ပိူၼ်ႈၼင်ႇႁိုဝ်မိူင်းမၼ်းပေႃးလႆႈလီလွမ်လီတူၺ်းၼၼ်ႉ ပိူၼ်ႈမီးၵူၼ်းၽဵဝ်ႈယူႇယဝ်ႉ ဝႆႉ 24 ၸူဝ်ႈမူင်းၶႃႈၼေႃႈ။ ၵူႈဝၼ်းၼႆႉၶႃႈၼႃႇ 24 ၸူဝ်ႈမူင်း ဢေႃႈ ၵူႈဝၼ်းၼႆႉၶႃႈၼႃႇ။ ဢေႃႈ ၼႆႉပဵၼ်တီႈပႂ်ႉၵႃးၶႃႈၼႃႇၼေႃႈ တီႈပႂ်ႉၵႃး။ ပူၼ်ႉမႃးဢေႃႈ။ ၵမ်းၼႆႉ ႁဝ်းလႆႈၶိုၼ်းၵႂႃႇတၢင်းမိူဝ်ႈဝႃးၶႃႈ ထႆၼႄၶႃႈ ထႆၼႄလူင်းၼႂ်းယူႇထုပ်ႉၼၼ်ႉၶႃႈၼေႃႈ။ ႁၼ်တူၺ်းၶႃႈ တူၺ်းၶႃႈ မွၵ်ႇသီလႅင် ႁၢင်ႈလီလီၶႃႈၼႃႇၼေႃႈ။ မၼ်းမွၵ်ႇႁင်းၵူၺ်းၶႃႈၼေႃႈ ၵွပ်ႈဝႃႈမၼ်းမီးၼမ်ႉၸိုမ်းသႂ်ႇ ၸိုမ်းသႂ်ႇဝႆႉၸိူင်ႉၼၼ်။ ဢူဝ်ႈ မွၵ်ႇၶိုၼ်ႈႁင်းၵူၺ်းၶႃႈၼေႃႈ ႁၢင်ႈလီထူၼ်ႈ။ ၼႆႉတႄႉ တေပဵၼ်ၼႂ်းၵႃးၶႃႈၼေႃႈ။ ၼႆႉၶႃႈ ထူင်ၶဝ်ႈဢၼ်ၶႃႈ ပႃးထူင်ၶဝ်ႈဢၼ်ၶႃႈ။ ၸဝ်ႈလႆႈ 8 မူင်းၶိုင်ႈၶႃႈၼေႃႈ။ တၢင်းၼႆႉ တေပဵၼ်တၢင်းလင်ၵႃးၶႃႈၼေႃႈ ဢၼ်ႁဝ်းၶၢမ်ႈပူၼ်ႉမႃးမိူဝ်ႈၵႆႈၼႆႉ တေပဵၼ်တၢင်းလင်ၶႃႈၼေႃႈ။ ၼႆႉၶဝ်ႁွင်ႉဝႃႈ သထရႃႇ ၼႆၶႃႈၼေႃႈ ၸိုဝ်ႈပွၵ်ႉၶႃႈၼေႃႈ။ တေမီးပဵၼ်ပွၵ်ႉလၢႆပွၵ်ႉဝႆႉၵွၼ်ႇၶႃႈ။ ယဝ်ႉၵေႃႈ တေမီးလၢႆဝဵင်းၶႃႈၼေႃႈ။ ႁၼ်ၶႃႈ တီႈႁိမ်းတၢင်းၼႆႉၶႃႈၼေႃႈ ဢၼ်ပဵၼ်သီၼႆႉ ပီႈၼွင်ႉၶဝ်တေဢမ်ႇႁၼ်လီ ၶႂ်ႈပဵၼ်သီလမ်ၶႃႈၼေႃႈ။ ၼၼ်ႉပဵၼ်သီသွမ်ႇၶႃႈ။ ႁၢင်ႈလီထူၼ်ႈ ၼၼ်ႉပဵၼ်မွၵ်ႇၶႃႈၼေႃႈ မွၵ်ႇၶဝ်ၽုၵ်ႇဝႆႉၶႃႈၼေႃႈ။ ၼႆႉၶႃႈ။ ပဵၼ်တၢင်းလင်ၼႃႇ။ ၼႂ်းၵၢင်ၵေႃႈ မၼ်းၽုၵ်ႇဝႆႉၸိူင်ႉၼၼ်ၼႃႇ တူၼ်ႈမၢၵ်ႇ ၵေႃႈဝႃႈ တဵၵ်းၼႆႉ မၢၵ်ႇၶွင်ၵေႃႈ မူတ်းၸိူင်ႉၼၼ်။ မၢၵ်ႇဢွၵ်ႇမိူင်းၼႆႉၶႃႈ မိူင်းၼႆႉ။ ၵမ်းၼႆႉ ဢဝ်မႃးၽႅဝ်တၢင်းၼႆႉၵၼ်။ ၸိူဝ်းပုၼ်ႉ ပႆၵႃးတႃႇလႆႈၵႃႈၵႃႈၼၼ်ႉၼႃႇ။ ၵမ်းၼႆႉ တေႁၼ်ၶိုၼ်းၶႃႈ ဢၼ်ပဵၼ်ႁိူၼ်း တၢင်းပုၼ်ႉၼႃႇ တူၺ်းႁၼ်ၼႆႉ ဢၢပ်ႈၸမ်ၸမ်ၶႃႈ တီႈတႄႉၼႆႉ ၵွပ်ႈပိူဝ်ႈႁိူၼ်းပိူၼ်ႈသုင်ၼႆႉ ႁၼ် မၼ်းႁၼ်ၸမ်ၸိူင်ႉၼႆၶႃႈၼေႃႈ တီႈတႄႉ တေၵႆထူၼ်ႈၶႃႈၼႃႇ။ ၵမ်းၼႆႉ ထိုင်ၵၼ်တင်းမိူဝ်ႈဝႃးၶႃႈၼေႃႈ ဢၼ်ၶႃႈထႆႇၼႆႉၼၼ်ႉ။